ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉဝၼ်းထီႉ 14 လိူၼ်မေႇ ပီၶရိတ်ႉ 2026 ပီတႆး 2122 လိူၼ် 6 လွင်ႈ 14 ၶမ်ႈ ဝၼ်းၽတ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈၼႃႈမိူဝ်ႈၼႆႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ ၸဝ်ႈႁၢၼ်ႉၶၢႆၶမ်းၵဵင်းတုင် ၺႃးၸူၼ်ယိုဝ်းတၢႆ သုမ်းပႃးၵႂႃႇငိုၼ်းၶမ်းလႄႈၵႃးလမ်းၼိုင်ႈ။ မၢၵ်ႇတႅၵ်ႇတိူဝ်ႉ ဢွၼ်ႇၸၢႆးၵေႃႉၼိုင်ႈ မၢတ်ႇၸဵပ်းႁၢဝ်ႈႁႅင်း တီႈဝဵင်းၼွင်ၶဵဝ်။ ၾူၼ်လူမ်းၸၢင်ႈတူၵ်းႁႅင်း ၼႂ်းမိူင်းႁူမ်ႈတုမ်ပတ်းပိုၼ်ႉ ဢိၵ်ႇပႃးမိူင်းတႆး။ ထႆးတေၵူတ်ႇထတ်းၶိုၼ်းဝီႇသႃႇ ၵူႈသႅၼ်းသႅၼ်း ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃးတွၼ်ႈၽွတ်ႉၶၢတ်ႉလွင်ႈ ပိုၼ်ႉတီႈ ၶိင်းရူဝ်ႇမႅၼ်ႉ ၾင်ႇမိူင်းလၢဝ်း ၸိုဝ်ႈလိုဝ်းလူၺ်ႈသင် ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ မိူဝ်ႈဝႃး ဝၼ်းထီႉ 13 လိူၼ်မေႇ ၵၢင်ဝၼ်း ၸဝ်ႈႁၢၼ်ႉၶၢႆၶမ်းၵေႃႉၼိုင်ႈ ၺႃးၸူၼ်တီႈဝဵင်းၵဵင်းတုင် မိူင်းတႆးပွတ်းဢွၵ်ႇ။ ၸူၼ်ၼၼ်ႉ လၵ်ႉၵွင်ႈယိုဝ်းမၼ်းၸၢႆးယဝ်ႉ ႁိမ်ဢဝ်ၶူဝ်းငိုၼ်းၶူဝ်းၶမ်းလႄႈ ၵႃးမၼ်းၸၢႆး ႁေႃႈပၢႆႈၵႂႃႇ ဝႃႈၼႆ။ မိူဝ်ႈဝႃး ၵၢင်ဝၼ်း မွၵ်ႈ 1 မူင်းပၢႆၼႆႉ ၸဝ်ႈႁၢၼ်ႉၶၢႆၶမ်း ၶႅမ်ႇမရၢတ်ႉ ၽွင်းပိၵ်ႉႁၢၼ်ႉၶမ်း တီႈၵၢတ်ႇသေ ပွၵ်ႈမိူဝ်း ၼႂ်းပွၵ်ႉ 3 ဝဵင်းၵဵင်းတုင်ၼၼ်ႉ ထုၵ်ႇၵူၼ်းၸၢႆးၸုမ်းၼိုင်ႈ လၵ်ႉၵွင်ႈယိုဝ်းသေ ၸူၼ်ႁိမ် သုမ်းပႃးၵႂႃႇ ၵႃးလႄႈ ငိုၼ်းၶမ်း ဢၼ်မီးၼႂ်းၵႃးၼၼ်ႉတင်းၼမ်။ ၸဝ်ႈႁၢၼ်ႉၶၢႆၶမ်း ၸၢႆးယီႈတိပ်ႉ ဢႃႇယု 47 ပီ ၺႃးယိုဝ်းဢမ်ႇယွမ်းသွင်ၵမ်း မၢၵ်ႇၵွင်ႈတိူဝ်ႉတီႈၶႅၼ်လႄႈ ၵွၵ်းႁူဝ်သေ တၢႆထင်တီႈ။ ၼႂ်းၵႃးဢၼ်ၸုမ်းၸူၼ်ႁေႃႈပၢႆႈၵႂႃႇၼၼ်ႉ ပႃးၵႂႃႇၶမ်းမွၵ်ႈ 3 ၸွႆႉလႄႈ ငိုၼ်းတွင်းဢၼ်ၶၢႆၶမ်းသေ တေႃႉမႃးတီႈႁိူၼ်း ဢိၵ်ႇပႃးၾူၼ်းမၼ်းၸၢႆးထႅင်ႈ။ ၸုမ်းၸူၼ်ၼၼ်ႉ ပဵၼ်ၵူၼ်းၸၢႆးသၢမ်ၵေႃႉ ၶီႇၵႃးပႃႇၸရူဝ်ႇ မႃးၸွမ်းၵၼ်သေ လၵ်ႉၵွင်ႈယိုဝ်း ၸူၼ်ႁိမ်ႁေႃႈပၢႆႈၵႂႃႇ။ ဝၢႆးၼၼ်ႉ ၸဝ်ႈၼႃႈတီႈ လိုပ်ႈလမ်းသွၵ်ႈႁႃၸုမ်းၸူၼ်ၼၼ်ႉယူႇသေတႃႉ တေႃႇထိုင်မိူဝ်ႈၼႆႉ ၵၢင်ၼႂ်တႄႉ ပႆႇတီႉၺွပ်းလႆႈ။ မိူဝ်ႈၼႆႉ ပူၼ်ႉမႃးဝၼ်းထီႉ 11 ၼၼ်ႉၵေႃႈ ပဵၼ်လွင်ႈႁိမ်ၸူၼ်ဢဝ်ထူင်ငိုၼ်း ႁိမ်းလုမ်းပႃႇမႆႉ ၼႂ်းဝဵင်းၵဵင်းတုင် သုမ်းပႃးၵႂႃႇငိုၼ်းလႄႈၾူၼ်း ဝႃႈၼႆ။ ဢွၼ်ႇၸၢႆးၵေႃႉၼိုင်ႈ ၽွင်းမိူဝ်ႈၵႂႃႇၽႃႇၽိုၼ်းယူႇၼႂ်းဝၢင်းႁိူၼ်း ၵႂႃႇတိူဝ်ႉၺႃးမၢၵ်ႇတႅၵ်ႇသေလႄႈ မၢတ်ႇၸဵပ်းႁၢဝ်ႈႁႅင်း တီႈဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇ ဝႃႈၼႆ။ လွင်ႈၼႆႉ ပဵၼ်ၵႂႃႇမိူဝ်ႈပူၼ်ႉမႃး ဝၼ်းထီႉ 12 လိူၼ်မေႇ။ ဢွၼ်ႇၸၢႆးၵေႃႉၼၼ်ႉ ၸိုဝ်ႈႁွင်ႉ ထတ်းဢၢင်ႇၵူႇ ဢႃႇယု 19 ပီ ယူႇပွၵ်ႉပႃႇႁၵ်း ဝဵင်းၼွင်ၶဵဝ်။ ဝၼ်းၼၼ်ႉ မၼ်းၸၢႆးဢဝ်တႃမၢတ်ႇသေ ၵႂႃႇၽႃႇၽိုၼ်းၼႂ်းဝၢင်းႁိူၼ်း ၵႂႃႇတိူဝ်ႉၺႃးမၢၵ်ႇဢၼ်ၵိုတ်းၶမ်ဝႆႉတႂ်ႈၵွင်ၽိုၼ်းၼၼ်ႉ တႅၵ်ႇသႂ်ႇႁၢဝ်ႈႁႅင်း တႅၵ်ႇတိူဝ်ႉတီႈတိၼ်လႄႈမိုဝ်း ထိုင်တီႈလႆႈတႅပ်းပႅတ်ႈမိုဝ်းၼိုင်ႈၶွၼ်။ ယၢမ်းလဵဝ် လႆႈသူင်ႇယူတ်းယႃဝႆႉတီႈဝဵင်းပၢင်ဢူးလူင် ဝႃႈၼႆ။ ပူၼ်ႉမႃးလၢႆဝၼ်းၼႆႉၵူၺ်း ၵူၼ်းၸၢႆးၵေႃႉၼိုင်ႈ ယူႇဝဵင်းၵျွၵ်ႉမႄး ၵႂႃႇၵဵပ်းလႆႈၶိူင်ႈမၢၵ်ႇၵွင်ႈလူင်သေ မႃးယႃႉတူၺ်း ဢဝ်မၢၵ်ႇတႅၵ်ႇသႂ်ႇ တၢႆထိုင်တီႈဝၢင်းႁိူၼ်း ဝႃႈၼႆ။ ၸႄႈဝဵင်းၼွင်ၶဵဝ်လႄႈၵျွၵ်ႉမႄး ဢိၵ်ႇပႃးထႅင်ႈလၢႆလၢႆၸႄႈဝဵင်း ၼႂ်းမိူင်းတႆးပွတ်းႁွင်ႇၼႆႉ လႆႈၶၢမ်ႇတၢမ်ႇပၢင်တိုၵ်းသိုၵ်းသိူဝ် ၽႅၼ်ယၢၼ်သိုၵ်း 1027 ႁၢဝ်ႈႁႅင်း။ ယၢမ်းလဵဝ် ပၢင်တိုၵ်းယဵၼ်ၵႂႃႇသေတႃႉ ၵူၼ်းမိူင်းပိုၼ်ႉတီႈ တိုၵ်ႉလႆႈၶၢမ်ႇတၢမ်ႇ ၽေးမၢၵ်ႇမႅင်းၾၢင်လိၼ် တင်းၶိူင်ႈၵွင်ႈၵၢင်ႇ ဢၼ်ၵိုတ်းၶမ်ဝႆႉၽွင်းပၢင်တိုၵ်း ဝႃႈၼႆ။ ဢိင်ၼင်ႇလွင်ႈၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ တိုၵ်းသူၼ်းလၢတ်ႈဝႃႈ သင်ၽႂ်ႁၼ်မႅၼ်ႈ မၢၵ်ႇမႅင်းၾၢင်လိၼ် မၢၵ်ႇမိုဝ်ႉၸိုၼ်းယၢဝ်းၼႆ ႁႂ်ႈပွင်ႇၶၢဝ်ႇတီႈၽူႈမီးပုၼ်ႈၽွၼ်း ၼႂ်းဝၢၼ်ႈၼႂ်းသူၼ် ယႃႇပေၵႂႃႇယိပ်းၵႂႃႇတိူဝ်ႉၼႆယဝ်ႉ။ ဝၢႆးလင် တပ်ႉသိုၵ်းမၢၼ်ႈ ယိုတ်းဢဝ်ဢႃႇၼႃႇၸိုင်ႈမိူင်းမႃး ၼႂ်းမိူင်းတႆးပွတ်းဢွၵ်ႇလႄႈ မိူင်းတႆးပွတ်းၸၢၼ်းၼႆႉ ၵူၼ်းၵိၼ်ၼမ်ႉၵထွမ်ႉ ၵိုင်ႉၵၢင်ႉလိူင်ႇၼမ်မႃးႁႅင်း မီးပႃးၵူၼ်းၼုမ်ႇ ၸိူဝ်းဢႃႇယုပႆႇတဵမ် 18 ပီ။ ၼမ်ႉၵထွမ်ႉၼႆႉ ပဵၼ်သႅၼ်းယႃႈမဝ်းၵမ်မဵဝ်းၼိုင်ႈ မၢင်ၸိူဝ်းဢဝ်သႂ်ႇလေႃးၼမ်ႉဝၢၼ် ၼမ်ႉသူႇရႃႇ မိူၼ်ၼင်ႇပီႇယႃႇလႄႈလဝ်ႈ ၵူႈသႅၼ်းသႅၼ်းသေ ၵိၼ်လေႃးၵၼ်။ ၵူၼ်းၼုမ်ႇပၢၼ်သိၵ်ႉၶိၵ်ႉ ၸဵမ်ယိင်းၸၢႆး ဢွၼ်ၵၼ်ၵိၼ်ယႅမ်ႉၼမ်မႃးႁႅင်း။ မိူဝ်ႈၵူႈပွၵ်ႈ ၼမ်ႉၵထွမ်ႉၼႆႉ ဢမ်ႇႁတ်းၶၢႆသိုဝ်ႈၼႃႈသိုဝ်ႈတႃ။ ယၢမ်းလဵဝ် ၸွမ်းႁၢၼ်ႉတၢင်းၵိၼ်လၢႆလၢႆတီႈၼႆႉ သိုဝ်ႉၶၢႆၵၼ်လွတ်ႈလႅဝ်းဝႆႉ။ ၼႂ်းမိူင်းတႆးပွတ်းၸၢၼ်း မိူၼ်ၼင်ႇ တၢင်းဝဵင်းမိူင်းသူႈ၊ ၼမ်ႉၸၢင်၊ ပၢင်လူင်၊ လၢႆးၶႃႈ၊ မိူင်းတႆးပွတ်းႁွင်ႇၼႆႉသမ်ႉ တၢင်းဝဵင်းတၢင်ႉယၢၼ်း၊ မိူင်းယႆ၊ လႃႈသဵဝ်ႈ၊ ဢိၵ်ႇပႃးထႅင်ႈ ၼႂ်းမိူင်းတႆးပွတ်းဢွၵ်ႇ လႅၼ်လိၼ်တိတ်းၸပ်းမိူင်းထႆးၸိူဝ်းၼႆႉ ၵူၼ်းသိုဝ်ႉၶၢႆၵိၼ်ယႅမ်ႉၼမ်ႉၵထွမ်ႉၼႆႉ ၼမ်မႃးတႄႉတႄႉ။ ဝႂ်ၵထွမ်ႉၼႆႉ လႆႈသင်ႇသိုဝ်ႉတၢင်းလႅၼ်လိၼ်ထႆး ၸႄႈဝဵင်းတႃႈၶီႈလဵၵ်း ထူင်ယႂ်ႇထူင်လူင်သေၵေႃႈ တေႃႉဢဝ်မႃးတၢင်းမိူင်းတႆးပွတ်းၸၢၼ်းလႄႈပွတ်းႁွင်ႇ။ ဝၢႆးၼၼ်ႉၵေႃႈ ၸင်ႇမႃးၶိုဝ်ႈဝႂ်ၵထွမ်ႉသေ သႂ်ႇၼႂ်းတဝ်ႈၼႂ်းၶူတ်ႇ ဝၢင်းၶၢႆၶိုၼ်း ၼိုင်ႈတဝ်ႈလႆႈ 2-3 မိုၼ်ႇပျႃးၼႆ ၸဝ်ႈႁၢၼ်ႉတၢင်းၶၢႆၵေႃႉၼိုင်ႈ လၢတ်ႈၼင်ႇၼႆ။ မိူဝ်ႈပီ 2025 မိူင်းႁူမ်ႈတုမ် ယၢမ်ႈပိုၼ်ၽၢဝ်ႇဢွၵ်ႇဝႃႈ တူၼ်ႈၵထွမ်ႉ ယူႇၼႂ်းသႅၼ်းၸိူဝ်ႉယႃႈမဝ်းၵမ်ၼႆသေတႃႉ ၾၢႆႇၽူႈမီးပုၼ်ႈၽွၼ်း ၼႂ်းႁွင်ႈၵၢၼ်လူင်ပွင်ၸိုင်ႈၶဝ် ဢမ်ႇတွၼ်ႉလူင်းၵႂၢတ်ႇလၢင်ႉၽဵဝ်ႈမူၺ်ႉမႃးတႄႉတႄႉ။ ဝႂ်ၵထွမ်ႉၼႆႉ သင်ၸႂ်ႉတိုဝ်း မႅၼ်ႈတီႈမႅၼ်ႈတၢင်းမၼ်းၼႆၸိုင် ပဵၼ်ယႃႈယႃလီတႃႇတူဝ်ၶိင်း လူတ်းပၼ်ထၢတ်ႈၵိူဝ်ဝၢၼ်လႄႈ ၸၢင်ႈယူတ်းယႃလႆႈတၢင်းပဵၼ် တွင်ႉႁေတွင်ႉၵႂႃႇ။ လိူဝ်သေၼၼ်ႉ ႁဵတ်းႁႂ်ႈၵိၼ်ဝၢၼ်ၼွၼ်းလပ်းလီ။ ၵူၺ်းၵႃႈ သင်ၸႂ်ႉတိုဝ်းၼမ်ႉၵထွမ်ႉ ဢမ်ႇၼၼ် ဝႂ်ၵထွမ်ႉ ၼမ်လူၼ်ႉလိူဝ်ႁႅင်း ႁုင်လေႃးယႃႈမဝ်းၵမ်တၢင်ႇသႅၼ်းသေၵိၼ်ၼႆၸိုင် ၸၢင်ႈပဵၼ်ၽေးတေႃႇပၢႆးယူႇလီတူဝ်ၶိင်း။ လိူဝ်သေၼၼ်ႉ ၽူႈၶူၼ်ႉၶႂႃႉဝႂ်ၵထွမ်ႉၶဝ် ပၼ်ၾၢင်ႉဝႆႉဝႃႈ လုၵ်ႈဢွၼ်ႇ မႄႈမၢၼ်းလႄႈ ၵူၼ်းမီးတၢင်းပဵၼ်တပ်ႉတႆၸိူဝ်းၼႆႉ ဢမ်ႇထုၵ်ႇလီၸႂ်ႉတိုဝ်း ဢမ်ႇထုၵ်ႇလီၵိၼ် ဝႃႈၼႆ။ လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ပိုၼ်ၶၢဝ်ႇပၼ်ၾၢင်ႉဝႃႈ ယွၼ်ႉလူမ်းလႅင်ႉဢွၼ်ႇ ဢၼ်မီးၼႂ်းဢၢဝ်ႇပၢင်ႇလၢႆႇပင်းၵလၢၼ်းၼၼ်ႉသေ တေႃႇထိုင်ဝၼ်းထီႉ 17 ၼႆႉ ၾူၼ်တေၸၢင်ႈတူၵ်းႁႅင်း တူဝ်ႈမိူင်းပတ်းပိုၼ်ႉ ဢိၵ်ႇပႃးမိူင်းတႆး ဝႃႈၼႆ။ တႄႇၸဵမ်မိူဝ်ႈဝၼ်းထီႉ 11 လိူၼ်မေႇၼႆႉမႃး ၼႂ်းဢၢဝ်ႇပၢင်ႇလၢႆႇပင်းၵလၢၼ်း ၸဵင်ႇၸၢၼ်းဝၼ်းတူၵ်းၼၼ်ႉ မီးဝႆႉလူမ်းလႅင်ႉႁႅင်းဢွၼ်ႇဢၼ်ၼိုင်ႈ။ လူမ်းလႅင်ႉၼၼ်ႉ ႁႅင်းၸၢင်ႈယႂ်ႇၶိုၼ်ႈမႃး တေႃႇထိုင်ဝၼ်းထီႉ 17 လိူၼ်မေႇၼႆႉ ၽူၼ်တေၸၢင်ႈတူၵ်း တူင်ႇမိူင်းပတ်းပိုၼ်ႉဝႃႈၼႆ။ တီႈမိူင်းၶၢင် တိူင်းၸႄႈၵႅင်းပွတ်းၼိူဝ် တိူင်းမၵူၺ်း မိူင်းရၶႅင်ႇ မိူင်းမွၼ်း တိူင်းတၼၢဝ်းသီႇလႄႈ တိူင်းတႃႈၵုင်ႈၸိူဝ်းၼႆႉ ၽူၼ်လူမ်းတေၸၢင်ႈတူၵ်းႁႅင်းပဵၼ်တီႈဝႃႈၼႆ။ ၸွမ်းၼင်ႇႁွင်ႈၵၢၼ်ၾၢႆႇၾိင်ႈၾႃႉၽူၼ်လူမ်းမိူင်းဢိၼ်းတီးယႃးၵေႃႈ ပိုၼ်ၶၢဝ်ႇဝႆႉၼႂ်းဝၼ်းထီႉ 13 ၼႆႉဝႃႈ လူမ်းလႅင်ႉဢွၼ်ႇၼၼ်ႉ တေၸၢင်ႈႁႅင်းယႂ်ႇၶိုၼ်ႈမႃးထႅင်ႈ ဢမ်ႇထိုင်ၸၼ်ႉပဵၼ်လူမ်းလႅင်ႉသၢႆၶလွင်းသေတႃႉ ၸွမ်းၾင်ႇပၢင်ႇလၢႆႇမိူင်းမၢၼ်ႈတင်းမိူင်းၵလႃး တိတ်းၸပ်းၵၼ်ၸိူဝ်းၼၼ်ႉ ထုၵ်ႇလီၾၢင်ႉၽေးၽူၼ်လူမ်းဝႆႉယူႇဝႃႈၼႆ။ လိူဝ်ၼၼ်ႉ တႄႇဢဝ်ဝၼ်းထီႉ 15 လိူၼ်မေႇၼႆႉၵႂႃႇ ၸွမ်းၾင်ႇၼမ်ႉပၢင်ႇလၢႆႇမိူင်းမၢၼ်ႈပွတ်းၸၢၼ်း ၽူၼ်လူမ်းတေၸၢင်ႈပတ်ႉထွင်ႈႁႅင်းလႄႈ ထုၵ်ႇလီၾၢင်ႉၽေးႁွင်ႈၼမ်ႉယႂ်ႇၸိူဝ်းၼႆႉဝႆႉယူႇဝႃႈၼႆ။ ၼႂ်းဝၼ်းထီႉ 11 လိူၼ်မေႇၼႆႉ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇမႃးဝႃႈ ယိုတ်းၶိုၼ်းလၢႆႇသိၼ်ႇႁွင်ႈၵၢၼ်ၶၢဝ်ႇသၢမ်ဢၼ် ၸိူဝ်းၶဝ်ပဵၼ်ႁွင်ႈၵၢၼ်ၶၢဝ်ႇ မီႇလႅတ်ႉဢသၼ်ႇ Red News Agency လႄႈ Asia Citizens။ ၼႂ်းၶေႃႈပိုၼ်ၽၢဝ်ႇသိုၵ်းမၢၼ်ႈတႅမ်ႈဝႆႉဝႃႈ ႁွင်ႈၵၢၼ်ၶၢဝ်ႇၸိူဝ်းၼႆႉ ဢမ်ႇႁဵတ်းၸွမ်းၶေႃႈမၢႆမီႈပၵ်းပိူင် ၾၢႆႇဢေႇလိၵ်ႈပိုၼ်ၽႄႈသေ တႅမ်ႈဢွၵ်ႇႁႂ်ႈတုမ်ႉတိူဝ်ႉလွင်ႈႁူမ်ႇလူမ်ႈၸိုင်ႈမိူင်း ၵၢၼ်ၽွင်းငမ်းလႄႈ ၵၢၼ်ႁုၼ်ႈမုၼ်းၵူၼ်းမိူင်း ၸဵမ်ၸိူဝ်းၼႆႉဝႃႈၼႆ။ သိုၵ်းမၢၼ်ႈယိုတ်းၶိုၼ်းလၢႆႇသိၼ်ႇ တႄႇဝၼ်းထီႉ 26 လိူၼ်ထူၼ်ႈ 4 ပီ 2026။ ၼႂ်းႁွင်ႈၵၢၼ်ၶၢဝ်ႇသၢမ်ဢၼ်ၼၼ်ႉ မီႇလႅတ်ႉဢသၼ်ႇလႄႈ Red News Agency ၼႆႉ ပဵၼ်သိုဝ်ႇၶၢဝ်ႇတႅမ်ႈဢွၵ်ႇႁၢႆးငၢၼ်း လွင်ႈၵူၼ်းမိူင်းတီႈမိူင်းမၢၼ်ႈပွတ်းၵၢင် ထုၵ်ႇသိုၵ်းမၢၼ်ႈပူၼ်ႉပႅၼ်လူလၢႆ သုၼ်ႇလႆႈသုၼ်ႇပဵၼ်ၵူၼ်း ၸဵမ်ၸိူဝ်းၼႆႉ။ ဝၢႆးလင်တပ်ႉသိုၵ်းမၢၼ်ႈယိုတ်းဢဝ်ဢႃႇၼႃႇၸိုင်ႈမိူင်းမႃးၼႆႉ ၵူဝ်ထတ်းတီႉယွပ်းၽူႈသိုဝ်ႇၶၢဝ်ႇတင်းၼမ်သေ ပူင်တၢမ်ႇၶွၵ်ႈလႄႈ ယိုတ်းၶိုၼ်းလၢႆႇသိၼ်ႇႁွင်ႈၵၢၼ်ၶၢဝ်ႇ။ မိူဝ်ႈလိူၼ်ပူၼ်ႉမႃးၼႆႉၵူၺ်း သိုၵ်းမၢၼ်ႈပိုၼ်ၽၢဝ်ႇယိုတ်းၶိုၼ်းလၢႆႇသိၼ်ႇႁွင်ႈၵၢၼ်ၶၢဝ်ႇသၢမ်ဢၼ် ပဵၼ်ၸုမ်းသိုဝ်ႇၶၢဝ်ႇ ၶျိၼ်းဝေႃး ၶေႃးၼုထူမ်ႇလႄႈ မျၢၼ်ႇမႃႇၶဵတ်ႉၶဝ်ၸိူဝ်းၼႆႉ။ ၸွမ်းၼင်ႇၵေႃႇသိုဝ်ႇၶၢဝ်ႇမိူင်းမၢၼ်ႈ IPCM ၵဵပ်းၶေႃႈမုၼ်းႁၢႆးငၢၼ်းဝႆႉ မိူဝ်ႈဝၼ်းထီႉ 3 လိူၼ်မေႇၼႆႉဝႃႈ ဝၢႆးလင်တပ်ႉသိုၵ်းမၢၼ်ႈယိုတ်းမိူင်း ၽူႈသိုဝ်ႇၶၢဝ်ႇထုၵ်ႇတီႉယွပ်းဢဝ်လိူင်ႈၼႆႉ မီးယူႇ 200 ပၢႆ ၼႂ်းၼၼ်ႉ 18 ၵေႃႉၼႆႉ တိုၵ်ႉၺႃးၵုမ်းၶင်ၶွၵ်ႈဝႆႉဝႃႈၼႆ။ ၵူၼ်းၼွၵ်ႈမိူင်းၸိူဝ်းဢဝ်ဝီႇသႃႇၾရီး 60 ဝၼ်းသေ ၶဝ်ႈၼႂ်းမိူင်းထႆးယဝ်ႉ ႁဵတ်းၵၢၼ်ဢမ်ႇထုၵ်ႇမႅၼ်ႈၸွမ်းပၵ်းပိူင် ၼမ်ၶိုၼ်ႈမႃးၵူႈမိုဝ်ႉၵူႈဝၼ်းလႄႈ ႁွင်ႈၵၢၼ်ၽွင်းလူင်ၽၢႆႇၼွၵ်ႈမိူင်းမိူင်းထႆး ႁၢင်ႈႁႅၼ်းတေလူပ်းယွမ်းၶိုၼ်း သုၼ်ႇလႆႈၾရီးဝီႇသႃႇ ႁႂ်ႈပဵၼ်ၵႂႃႇ 30 ဝၼ်းၵူၺ်းဝႃႈၼႆ။ ၽွင်းလူင်ၽၢႆႇၼွၵ်ႈမိူင်းမိူင်းထႆး လၢတ်ႈတီႈသိုဝ်ႇၶၢဝ်ႇထႆး ထႆး PBS ဝႃႈ ပၼ်ဝႆႉသုၼ်ႇၵူၼ်းၼွၵ်ႈမိူင်း ၶဝ်ႈမႃးဢႅဝ်ႇလႄႇၼႂ်းမိူင်းထႆး ဝီႇသႃႇ 60 ဝၼ်းၼႆႉ မၼ်းႁိုင်ႁႅင်းၼႃႇ။ ၵမ်ႈၼမ်ၼႆႉ ဢမ်ႇၸႂ်ႈၵူၼ်းမႃးဢႅဝ်ႇလႄႇတႄႉတႄႉ။ မၢင်ၸိူဝ်းၸႂ်ႉတိုဝ်းသုၼ်ႇလႆႈဝီႇသႃႇ 60 ဝၼ်းၼႆႉသေ ၶဝ်ႈမႃးႁဵတ်းၵၢၼ် ဢၼ်ဢမ်ႇထုၵ်ႇမႅၼ်ႈတၢင်းၵၢၼ်ၼႆႉၼမ်ၼႃႇ။ ၵွပ်ႈၼႆ ႁၼ်ထိုင်ဝႃႈ တေလႆႈၵုမ်းၵမ်ၵူတ်ႇထတ်းၵႂႃႇၶိုၼ်းႁၢဝ်ႈႁႅင်းယူႇဝႃႈၼႆ။ ၽၢႆႇလူင်ပွင်ၸိုင်ႈမိူင်းထႆး ႁၢင်ႈႁႅၼ်းတေလူတ်းယွမ်းသုၼ်ႇၸႂ်ႉဝီႇသႃႇၾရီး 60 ဝၼ်းၼၼ်ႉၵူၺ်းဢမ်ႇၵႃး ဝီႇသႃႇၵူႈသဵၼ်ႈသဵၼ်ႈ ၸိူဝ်းမီးလွင်ႈၶွင်ႈၶမ် မီးပၼ်ႁႃၸိူဝ်းၼၼ်ႉၵေႃႈ တေၶိုၼ်းထတ်းထွင်သေ ၵူတ်ႇထတ်းၵႂႃႇ။ ၵူၼ်းၸိူဝ်းၸႂ်ႉဝႆႉဝီႇသႃႇဢႅဝ်ႇယဵမ်ႈတွင်ႈတဵဝ်းၵေႃႈ ၸဝ်ႈၼႃႈတီႈတေလူင်းၵူတ်ႇထတ်းၶိုၼ်းသေ ပၵ်းတႃပႂ်ႉတူၺ်းၸွမ်းဝႃႈ ၸွင်ႇမႃးဢႅဝ်ႇလႄႇတွင်ႈတဵဝ်းၼႂ်းမိူင်းထႆးတႄႉတႄႉ ၸဵမ်ၸိူဝ်းၼႆႉဝႃႈၼႆ။ ၵၢၼ်လူင်းပိုၼ်ႉတီႈၵူတ်ႇထတ်းလႄႈ မူၼ်ႉမႄးၶိုၼ်း ပိူင်ၵၢၼ်ၸႂ်ႉဝီႇသႃႇ ဢႅဝ်ႇယဵမ်ႈတွင်ႈတဵဝ်းလႄႈ ၵူႈသဵၼ်ႈသဵၼ်ႈၼႆႉ ဢမ်ႇလႆႈယိုင်ႈၸူး ၵူၼ်းမိူင်းၶႄႇႁင်းၵူၺ်းမိူင်းလဵဝ်။ တေၵူတ်ႇထတ်းၵူၼ်းၼွၵ်ႈမိူင်းၵူႈၵေႃႉ ၸိူဝ်းၶဝ်ႈမႃးယူႇၼႂ်းမိူင်းထႆးလူၺ်ႈ ဢမ်ႇထုၵ်ႇမႅၼ်ႈၸွမ်းပၵ်းပိူင်တင်းသဵင်ႈဝႃႈၼႆ။ သိုဝ်ႇၶၢဝ်ႇ The Brussels Times ႁၢႆးငၢၼ်းၵႂႃႇ မိူဝ်ႈၼႆႉ ဝၼ်းထီႉ 14 လိူၼ်မေႇဝႃႈ မိူင်းယူးရူပ်ႉ ၸိူဝ်းဢမ်ႇၸႂ်ႈၽူႈၶဝ်ႈၸုမ်း EU ၼၼ်ႉၵေႃႈ တေသၢင်ႈၵႂႃႇၸွမ်းၶေႃႈတႅပ်းတတ်းဢၼ်ၼႆႉဝႃႈၼႆ။ ယၢမ်းလဵဝ် တီႈၼႂ်းမိူင်းမၢၼ်ႈ တိုၵ်ႉမီးလွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းႁၢဝ်ႈႁႅင်း ပဵၼ်ဝႆႉငဝ်းလၢႆး ဢၼ်လီလႆႈမႆႈၸႂ်ႁႅင်းလႄႈ ၸင်ႇလႆႈတိူဝ်းယိုတ်ႈၶၢဝ်းယၢမ်း လွင်ႈႁႅတ်ႉႁၢမ်ႈၼိူဝ်သိုၵ်းမၢၼ်ႈၵႂႃႇဝႃႈၼႆ။ တေႃႇထိုင်ယၢမ်းလဵဝ် သဵၼ်ႈမၢႆၵူၼ်းလႆႈမုၵ်ႉၸုမ်း ဢၼ်ၺႃး EU ပိၵ်ႉဢိုတ်းႁႅတ်ႉႁၢမ်ႈဝႆႉၼၼ်ႉ မီးယူႇ 128 ဢၼ်။ ၼႂ်းၼၼ်ႉ ပႃးၵူၼ်း 105 ၵေႃႉ၊ ၶွမ်ႇပၼီႇ 20 ဢၼ်လႄႈ မုၵ်ႉၸုမ်းသွင်ၸုမ်း။ လွင်ႈႁႅတ်ႉႁၢမ်ႈၵမ်းၼႆႉ ပိူင်လူင်တေပႃးလွင်ႈၵုမ်းထိင်းဝႆႉ ၶူဝ်းၶွင်ငိုၼ်းၶမ်းလႄႈ ႁၢမ်ႈဢွၵ်ႇၶၢဝ်းတၢင်းၵႂႃႇ တီႈမိူင်းယူးရူပ်ႉၼႆသေတႃႉ တီႈၼႂ်းလိၵ်ႈပိုၼ်ၽၢဝ်ႇ ဢၼ်သိုပ်ႇယိုတ်ႈၶၢဝ်းယၢမ်း လွင်ႈႁႅတ်ႉႁၢမ်ႈၵမ်းၼႆႉ ဢမ်ႇလႆႈလၢတ်ႈဝႆႉပႃးႁူဝ်ယွႆႈတႄႉတေႃး။ ၾၢႆႇၼိုင်ႈၼႆႉၵေႃႈ ၸၢတ်ႈၸိုင်ႈယူးရူပ်ႉ EU တင်းဢႃႇသီႇယၼ်ႇ လၢတ်ႈဝႃႈ ဢမ်ႇမၵ်းမၼ်ႈပၢင်လိူၵ်ႈတင်ႈလႄႈ ၸုမ်းလူင်ပွင်ၸိုင်ႈသိုၵ်းမၢၼ်ႈ သိုပ်ႇႁဵတ်းသၢင်ႈလွင်ႈပိၵ်ႉဢိုတ်းႁႅတ်ႉႁၢမ်ႈၼိူဝ်သိုၵ်းမၢၼ်ႈယူႇၼႆသေတႃႉ ၸွမ်ၸိုင်ႈသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇတႄႉ လၢတ်ႈၵႂႃႇတီႈပၢင်ၵုမ်ၼေႇပျီႇတေႃႇ ဝၼ်းထီႉ 6 လိူၼ်မေႇၼႆႉဝႃႈ တေၶတ်းၸႂ်ႁဵတ်းႁႂ်ႈဝၢၼ်ႈမိူင်းမီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇယူႇဝႃႈၼႆ။ ပၢၼ်ၶိုတ်းၵၢပ်ႈၶိုၼ်ႈယႂ်ႇ လၢႆးပႅတ်ႉလႅၼ်ၵၼ်ၵေႃႈမီးၼမ်မႃး ၵမ်ႈၽွင်ႈသုမ်းပႃးငိုၼ်းၶမ်းၼပ်ႉႁူဝ်ႁဵင်သႅၼ် ၵမ်ႈၽွင်ႈသုမ်းပႃးသၢႆၸႂ် တႃႇဝႄႉၵႆၵူၼ်းၵႆႉပႅတ်ႉလႅၼ်ၼၼ်ႉ ႁဝ်းႁႃးလူဝ်ႇပၼ်ၾၢင်ႉၵၼ်ဝႆႉ။ ၸုမ်းၸႃးၽႅၼ်ႉ ၸၢင်ႈမီးၵူႈယွမ်ႇ ၸၢင်ႈႁူၺ်းသူၼ်းၵူၼ်းၼုမ်ႇၸဵမ်ယိင်းၸၢႆး တႃႇတေဢမ်ႇပဵၼ်ယိူဝ်ႇသုမ်းလၢႆၼၼ်ႉ ႁဝ်းႁႃးယႃႇပေၸႂ်ငၢႆႈဝူၼ်ႉပွတ်းသေၵမ်း။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ပိုၼ်ႉတီႈ ၶိင်းရူဝ်ႇမႅၼ်ႉ ၾင်ႇမိူင်းလၢဝ်း ၸိုဝ်ႈလိုဝ်းလူၺ်ႈသင် ၼႆၼၼ်ႉၶႃႈဢေႃႈ။ တူၺ်းၼႂ်းပိုၼ်းလႂ်ၵေႃႈ ၶႄႇၼႆႉ တိုၼ်းပဵၼ်ၵူႈၶႄႉၶႅင်ႇ ၼႂ်းၵၢၼ်ၵူႈလွင်ႈလွင်ႈ ၵူႈပိူင်ပိူင်မႃးတႃႇသေႇ ဢမ်ႇဝႃႈပၢၼ်ၵဝ်ႇလႄႈပၢၼ်မႂ်ႇ။ မိူင်းဢၼ်ၶႄႇယိုၼ်းထိုင်လႆႈၼၼ်ႉ ၵူၼ်းလူင်းတိုၼ်းလၢင်းယႂ်ႇလူင် တိုၼ်းပဵၼ်ၸဝ်ႈပၢႆးမၢၵ်ႈမီးၶႄႇၵမ်ႈၼမ်။ မိူၼ်ၼင်ႇ ပွတ်းတၢင်းမိူင်းလၢဝ်း ထုင်ႉသၢမ်ၸဵင်ႇၶမ်း ဢၼ်တေႃႇတႄႉ ၶႅၼ်ႈၼမ်ႉၶွင် တိတ်းၸပ်းမိူင်းတႆးမိူင်းထႆးၼၼ်ႉ ၶႄႇယင်းမႃးလူင်းတိုၼ်းၸွမ်း ၽႅၼ်ၵၢၼ်ပၢႆးမၢၵ်ႈမီးလၢႆလွင်ႈ။ ၵမ်ႈၼမ် ၶၢဝ်ႇလိုဝ်းလူၺ်ႈပၢႆးမၢၵ်ႈမီး ဢၼ်ႁဵတ်းႁႂ်ႈၾိင်ႈယၢမ်ႈၵူၼ်းလူႉၸိူဝ်းၼၼ်ႉ။ ဝႃႈၼၼ်သေတႃႉ ၼႂ်းပိုၼ်ႉတီႈၼၼ်ႉ ၵၢၼ်ၵေႃႇသၢင်ႈတိုၵ်းမႂ်ႇၸိူဝ်းၼႆႉ ယင်းတိုၵ်ႉသိုပ်ႇႁဵတ်းသိုပ်ႇသၢင်ႈယူႇၶိူဝ်းယဝ်ႉ။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၾင်ႇလၢဝ်း ဢၼ်တေႃႇတႄႉ ၶႅၼ်ႈမႄႈၼမ်ႉၶွင် ယူႇႁိမ်းၸမ်မိူင်းတႆးမိူင်းထႆးၼၼ်ႉ မီးၸဝ်ႈပၢႆးမၢၵ်ႈမီးၶႄႇ မႃးတင်ႈႁူင်းပၢႆးမၢၵ်ႈမီးယႂ်ႇလူင် တိုၵ်းသုင်လၢႆတိုၵ်း ပေႃးသႅမ်ႈၵႂႃႇသဵင်ႈ။ ၽႂ်လဵပ်ႈၵႂႃႇတၢင်းသၢမ်လဵမ်ႇထွင်းၶမ်း ၸႄႈဝဵင်းၵဵင်းသႅၼ် ၾင်ႇထႆးၼၼ်ႉၵေႃႈ တၵ်းမုင်ႈႁၼ်တိုၵ်းသုင်ထႅဝ်ယၢဝ်းလၢႆသိပ်းၸၼ်ႉၸိူဝ်းၼၼ်ႉဢမ်ႇႁၢင်ႉ။ ယူႇၵႆမုင်ႈၸူးတႄႉ လႆႈႁၼ်မိူၼ်မိူင်းၶိုၵ်ႉတွၼ်းၶိုၼ်ႈယႂ်ႇ လိူဝ်သေၾင်ႇတႆးၾင်ႇထႆး။ ၽႂ်ႁၼ်ၵေႃႈယွင်ႈဢၢမ်း တိုၵ်းယႂ်ႇသုင်လၢႆၸၼ်ႉ ဢၼ်ၶိုတ်းၵၢပ်ႈ။ မိူဝ်ႈၽူႈတႅမ်ႈလိၵ်ႈၵႂႃႇလႄႇယဵမ်ႈတူၺ်းၼၼ်ႉ ဢၼ်သၢင်ႈၵေႃႈတိုၵ်ႉသၢင်ႈထႅင်ႈလၢႆတိုၵ်း လႅပ်ႈပႆႇၵိုတ်းၵၢၼ်ၵေႃႇသၢင်ႈငၢႆႈငၢႆႈ။ ဢွင်ႈတီႈၼၼ်ႉ ၵိုၵ်းၸိုဝ်ႈဝႃႈ King Roman Casino။ တိုၵ်းသုင်လၢႆတိုၵ်းၼၼ်ႉ ၵမ်ႈၼမ်မီးႁူင်းၶႃႇသီႇၼူဝ်ႇ ဢၼ်မီးပၢင်တေႃႇပၢင်လွင်းၵူႈသႅၼ်းသႅၼ်း။ ဢွင်ႈတီႈၼႆႉ ၵူၼ်းပိုၼ်ႉတီႈၸၢဝ်းၶိူဝ်းလၢဝ်းႁွင်ႉဝႃႈ ဝဵင်းတူၼ်ႈၽိုင်ႈ ၸႄႈတွၼ်ႈပေႃႇၵႅဝ်ႈ မိူင်း သပပ လၢဝ်း။ တႃႇပူၵ်းပွင်ပိုၼ်ႉတီႈၼႆႉ ၶႄႇၶၢတ်ႈဢဝ်တီႈလူင်ပွင်ၸိုင်ႈလၢဝ်းဝႆႉ တႃႇၶၢဝ်းတၢင်း 99 ပီ။ တႄႇၶၢတ်ႈမႃးမိူဝ်ႈပီ 2007 လႄႈထိုင် 2026 ၼႆႉ မီးဢႃႇယု 19 ပီ ၵိုတ်းထႅင်ႈ 88 ပီလူးၵွၼ်ႇ။ တူၺ်းၵႂႃႇတၢင်းလႂ်ၵေႃႈ လႆႈႁၼ်ႁူင်းၶႃႇသီႇၼူဝ်ႇယဝ်ႉ မီးႁူင်းႁႅမ်း ႁူင်းပိုၼ်ၽႄႈၶၢႆၶူဝ်းၵူၼ်ႇ ႁူင်းလဝ်ႇမူၼ်ႈၵိၼ်ၵျေႃႇၸိူဝ်းၼႆႉ ပေႃးတဵမ်ၵႂႃႇသဵင်ႈ။ ၵၢင်ဝၼ်းတႄႉ တေဢမ်ႇသူႈလႆႈႁၼ်ၵူၼ်းၼမ် ယွၼ်ႉဝႃႈပွတ်းၼႆႉ ၵၢၼ်ၵၢင်ၶိုၼ်းၼမ်လိူဝ်သေ ၵၢၼ်ၵၢင်ဝၼ်းၼႆ ၼုမ်ႇယိင်းၵူၼ်းလၢဝ်း လၢမ်းပဵၼ်ၽႃႇသႃႇထႆးလၢဝ်းၵေႃႉၼိုင်ႈ လၢတ်ႈၼင်ႇၼႆ။ ယွၼ်ႉပဵၼ်ၶႄႇမႃးပူၵ်းပွင်ပိုၼ်ႉတီႈၸိူဝ်းၼႆႉလႄႈ မီးပိူင်ၾၢင်ၶႄႇပေႃးတဵမ်ၵႂႃႇမူတ်း။ ၼႂ်းႁၢၼ်ႉၼႂ်းသႅင်ႇၵေႃႈ မီးၵုၼ်ႇၵိၼ်ယမ်ႉမိူင်းၶႄႇ လႆႈၸႂ်ႉၸၢႆႇငိုၼ်းၶႄႇ။ လွင်ႈႁၢင်ႈႁႅၼ်းႁပ်ႉတွၼ်ႈၶႅၵ်ႇလၢႆတီႈၵေႃႈ ပဵၼ်ပိူင်ၾၢင်ၶႄႇလွၼ်ႉလွၼ်ႉ။ ၽႂ်ထိုင်ၵေႃႈမိူၼ်ႁွတ်ႈမိူင်းၶႄႇၵူၺ်း ဢမ်ႇမိူၼ်ႁွတ်ႈထိုင်မိူင်းလၢဝ်း။ ၵူၼ်းၸိူဝ်းမႃးလဵၼ်ႈၶႃႇသီႇၼူဝ်ႇၸိူဝ်းၼႆႉၵေႃႈ ၵမ်ႈၼမ်ပဵၼ်ၵူၼ်းၼုမ်ႇ သႅၼ်း 20 ပၢႆထိုင် 30 ၸိူဝ်းၼႆႉ ၵမ်ႈၼမ်ပဵၼ်ၸၢဝ်းၶႄႇ ဢမ်ႇလႅပ်ႈၸႂ်ႈၵူၼ်းပိုၼ်ႉတီႈ ၸွမ်းၼင်ႇၽူႈတႅမ်ႈလိၵ်ႈလႆႈႁၼ်ၼႂ်းတိုၵ်းသုင် ဢၼ်တႅမ်ႈၽၢႆႇဢင်းၵိတ်ႉဝႆႉဝႃႈ Kapok Star Hotel။ ၽၢႆႇလၢဝ်းတႄႉ တႅမ်ႈဝႆႉဝႃႈ ໂຮງແຮມດວງດາວແຫ່ງດອກງິ້ວຄຳ။ ႁူင်းႁႅမ်း Kapok Star Hotel ၼႆႉ မီး 19 ၸၼ်ႉ ပဵၼ်တိုၵ်းဢၼ်လၢမ်ႈလၢဝ်းၶဝ်ၵႆႉႁွင်ႉၶႅၵ်ႇၵႂႃႇလဵပ်ႈႁဵၼ်း။ တၢင်းၼႂ်းမီးလၢၼ်ႉၵိၼ်ၵျေႃႇလၢႆသႅၼ်း၊ မီးတီႈထၢႆႇၶႅပ်းႁၢင်ႈလၢႆတီႈ၊ မီးတီႈတူၺ်းဝိဝ်းတူၺ်းတၢင်းႁၢင်ႈလီထုင်ႉၼႆႉ။ ဢၼ်ထၢႆႇၶႅပ်းႁၢင်ႈဢမ်ႇလႆႈတႄႉ ပဵၼ်ၼႂ်းႁွင်ႈၶႃႇသီႇၼူဝ်ႇ ပၢင်တေႃႇပၢင်လွင်း။ ႁွင်ႈၶႃႇသီႇၼူဝ်ႇၼႆႉ ပၢႆၸႅၵ်ႇၸၼ်ႉထၢၼ်မၼ်းဝႆႉထႅင်ႈ။ ႁွင်ႈပၢင်တေႃႇပၢင်လွင်းမၢင်ႁွင်ႈ တိုၼ်းဝႃႈဢမ်ႇပၼ်ၵူၼ်းၼွၵ်ႈၶဝ်ႈ လိူဝ်သေၵူၼ်းဢၼ်ၶဝ်မၵ်းမၼ်ႈလႄႈပၼ်ၶႂၢင်ႉ။ ၸွမ်းဢွင်ႈတီႈၵိုတ်းလူတ်ႉႁူင်းႁႅမ်းၸိူဝ်းၼၼ်ႉၵေႃႈ ပဵၼ်လူတ်ႉဢၼ်မီးပၢႆႉလူတ်ႉမိူင်းၶႄႇ၊ မၢင်လမ်းသမ်ႉဢမ်ႇႁၼ်မီးပၢႆႉသင်။ လၢမ်းလၢတ်ႈၼႄတႄႉ လူတ်ႉၵႃးၸိူဝ်းၼႆႉ ပဵၼ်တႃႇႁေႃႈၵႂႃႇမႃးပိုၼ်ႉတီႈ King Roman ၸိူဝ်းၼႆႉၵူၺ်း ဢမ်ႇဢွၵ်ႇၶွပ်ႇၸိူဝ်းၼႆႉလႆႈ။ ၵမ်ႈၼမ်ဢမ်ႇမီးဝႂ်သင်လူးၵွၼ်ႇဝႃႈၼႆ။ ဢွင်ႈတီႈဢၼ်တင်ႈၸႂ်မၵ်းၸိုဝ်ႈ Chinatown ၼႆသေ ႁဵတ်းပဵၼ်ထႅဝ်ၵၢတ်ႇၶႄႇ ဢၼ်ၶၢႆၶူဝ်းၵုၼ်ႇၶွင်ၵိၼ်ယမ်ႉၶႄႇၵေႃႈမီး။ တီႈၼၼ်ႈသမ်ႉပၢႆႁဵတ်းႁုၼ်ႇႁၢင်ႈၸိုဝ်ႈလိုဝ်းၵူၼ်းၸၢဝ်းၶႄႇ တမ်းဝႆႉၼႄႁႂ်ႈဢွၵ်ႇပိူင်ၾၢင်ၶႄႇလူးၵွၼ်ႇ။ ၸွမ်းၼင်ႇၽူႈတႅမ်ႈလိၵ်ႈၶဝ်ႈတူၺ်းႁၢၼ်ႉၶၢႆၵုၼ်ႇၸိူဝ်းၼႆႉတႄႉ ပဵၼ်ၵုၼ်ႇမိူင်းၶႄႇလွၼ်ႉလွၼ်ႉ။ ၵႃႈၶၼ်ၵေႃႈမၵ်းဝႆႉၶၼ်ၶႄႇတင်းမူတ်း။ ဢၼ်လၢၵ်ႇလၢႆးတႄႉ ၸူဝ်ႈၶႄႇမႃးတင်ႈမိူင်းတီႈၼႆႈ 10 ပီပၢႆၵူၺ်း သမ်ႉပေႃးသၢင်ႈလႆႈၶူင်ႇႁိူဝ်းမိၼ်ၼႂ်း King Roman ၼႆႉ ဢၼ်ဢွၵ်ႇၸိုဝ်ႈတႄႉဝႃႈ ၶူင်ႇႁိူဝ်းမိၼ်ပေႃႇၵႅဝ်ႈ မိၼ်ၵႂႃႇမႃးလႆႈၼႂ်းမိူင်းလၢဝ်းလႄႈ ပႃးၸဵမ်မိူင်းထႆး ၵုင်းထဵပ်ႈ ၵဵင်းမႂ်ႇလူးၵွၼ်ႇ။ ၵၢၼ်ၽွင်းငမ်းၵေႃႈ တေပိူင်ႈၵၼ်တင်းဝၢၼ်ႈဝဵင်းဢၼ်ယူႇတႂ်ႈလူင်ပွင်ၸိုင်ႈလၢဝ်းတႄႉတႄႉ။ King Roman ၼႆႉ ပဵၼ်ၼႃႈလိၼ်ၶိုၵ်ႉတွၼ်းပိူင်ၼိုင်ႈ။ ႁူင်းႁဵၼ်းၸိူဝ်းၼႆႉၵေႃႈ ပိူင်လူင်သွၼ်ပၼ်ၽႃႇသႃႇၶႄႇလွၼ်ႉလွၼ်ႉၵူၺ်း။ သင်ၶႂ်ႈၶိုၼ်ႈႁူင်းႁဵၼ်းလူင်ပွင်ၸိုင်ႈလၢဝ်းတႄႉ ၵႃႈလႆႈၵႂႃႇၶိုၼ်ႈၼႂ်းမိူင်းၵူၺ်းၼႆ ၵူၼ်းလၢဝ်းၵေႃႉၼိုင်ႈလၢတ်ႈ။ မိူဝ်ႈ 2018 ၼၼ်ႉ မီးၶၢဝ်ႇလိုဝ်းယူႇၵမ်းၼိုင်ႈ မိူင်းဢမေႇရိၵၢၼ်ႇ ယၢမ်ႈမၵ်းမၼ်ႈ ၸဝ်ႈၶွင်ပၢႆးမၢၵ်ႈမီး ၸၢဝ်ႇဝႆႇ ဢၼ်သၢင်ႈ King Roman Group ၼႆႉဝႃႈ ပဵၼ်ၵူၼ်းမီးတၢင်းၽိတ်း ဢၼ်ၶၢမ်ႈၸိုင်ႈမိူင်း ဢၼ်ၾၢႆႇမၢၼ်ႈဝႃႈ နိုင်ငံဖြတ်ကျော်ရာဇဝတ်ဂိုဏ်း ၼႆယူႇ။ ၽွင်းၼၼ်ႉ ယင်းပႃးၸိုဝ်ႈမေးၼၢင်း ၸဝ်ႈပၢႆးမၢၵ်ႈမီး ၸၢဝ်ႇဝႆႇလႄႈ ၵူၼ်းႁူမ်ႈၽၢၵ်ႈၼႃႈၵၢၼ် တီႈမိူင်းဢေႃးသထရေးလီးယႃးလႄႈ မိူင်းထႆးလူးၵွၼ်ႇ။ လိူဝ်ၼၼ်ႉ ဢွင်ႈတီႈၸိူဝ်းၼႆႉ ပဵၼ်ဢွင်ႈတီႈဢၼ်ဢဝ်ငိုၼ်းလမ်ပဵၼ်ငိုၼ်းၶၢဝ်၊ ပဵၼ်ဢွင်ႈတီႈဢၼ်ၵႃႉၶၢႆယႃႈမဝ်းၵမ်လႄႈ ၵႃႉၶၢႆတူဝ်ထိူၼ်ႇ ဢၼ်ဢမ်ႇလႆႈၶႂၢင်ႉၸိူဝ်းၼၼ်ႉၼႆ လၢႆၸိုင်ႈမိူင်းၵေႃႈ ယၢမ်ႈမၢပ်ႇဝႆႉၼင်ႇၼႆ။ ၸွမ်းၼင်ႇၼၢင်းယိင်းလၢဝ်းၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈတႄႉ ဢွင်ႈတီႈၸိူဝ်းၼႆႉ မိူဝ်ႈဢွၼ်တၢင်း ၸိုဝ်ႈလိုဝ်းလူၺ်ႈ သူၼ်ယႃႈၾိၼ်ႇ၊ ၸိုဝ်ႈလိုဝ်းလူၺ်ႈ ပဵၼ်တီႈၵႃႉယႃႈမဝ်းၵမ်။ တီႈၵႃႉၶၢႆၵူၼ်း ၸဵမ်ၸိူဝ်းၼႆႉ။ မိူဝ်ႈလဵဝ်တႄႉ ယူႇတီႈလူင်ပွင်ၸိုင်ႈလၢဝ်း ႁႂ်ႈမီးလွင်ႈလႅၵ်ႈလၢႆႈၼႆသေ ၸင်ႇတူၵ်းလူင်းၶႄ မႃးတင်ႈပၢႆးမၢၵ်ႈမီးတီႈၼႆႈ ဝႃႈၼႆ။ ၸွမ်းၼင်ႇလူင်ပွင်ၸိုင်ႈလၢဝ်း ယၢမ်ႈပိုၼ်ၽၢဝ်ႇလၢတ်ႈၵူၼ်းမိူင်းတႄႉ ဢွင်ႈတီႈၸိူဝ်းၼႆႉ ၶႂ်ႈႁႂ်ႈလႅၵ်ႈလၢႆႈပဵၼ်လႅင်ႇတွင်ႈတဵဝ်း ႁႂ်ႈၶႅၵ်ႇၼွၵ်ႈမိူင်းမႃးလႄႇ ႁႂ်ႈမီးငိုၼ်းၼွၵ်ႈမိူင်းၶဝ်ႈၼမ်ၼႆယူႇ။ ဢမေႇရိၵၢၼ်ႇ ယၢမ်ႈပိုၼ်ၽၢဝ်ႇဝႃႈ ၶွမ်ႇပၼီႇ King Roman International Exchange Company Limited ဢၼ်ႁူဝ်မၼ်းမီးတီႈႁွင်ႇၵွင်ႇၼၼ်ႉ တႄႇဢဝ် 2014 ၼၼ်ႉမႃး ပေႃးလိုပ်ႈလမ်းထတ်းထွင်တူၺ်း ယႃႈမဝ်းၵမ် ဢၼ်ၾၢႆႇထႆးၾၢႆႇလၢဝ်း တီႉၺွပ်းလႆႈမႃးၸိူဝ်းၼၼ်ႉၸိုင် လႆႈႁၼ်ၵပ်းၵၢႆႇၵၼ်တင်းႁူင်းၵႃႇသီႇၼူဝ်ႇၸိူဝ်းၼႆႉၼႆယူႇ။ သိုဝ်ႇဢီႇရႃႇဝတီႇ ယၢမ်ႈႁၢႆးငၢၼ်းဝႆႉဝႃႈ မိူဝ်ႈပႆႇမႃးတင်ႈႁူင်းၵႃႇသီႇၼူဝ်ႇတီႈလၢဝ်းၵေႃႈ ၸဝ်ႈဝူၺ်ႇၼႆႉ ယၢမ်ႈၶဝ်ႈမိူင်းလႃး မိူင်းတႆးပွတ်းဢွၵ်ႇၶူင်းသေ တင်ႈႁူင်းၵႃႇသီႇၼူဝ်ႇလူးၵွၼ်ႇ။ မိူဝ်ႈၼၼ်ႉ လူင်ပွင်ၸိုင်ႈတီႈမိူင်းယူႇၼၢၼ်ႇ မိူင်းၶႄႇ ပၼ်ႁႅင်းဢီးႁႂ်ႈပိၵ်ႉဢိုတ်း။ တီႈမိူင်းလၢဝ်းၼႆႉၵေႃႈ ဝၢႆးသေတင်ႈႁူင်းၵႃႇသီႇၼူဝ်ႇမႃးလႆႈ 10 ပီၼၼ်ႉ လိူဝ်သေမီးႁူင်းၵႃႇသီႇၼူဝ်ႇယဝ်ႉ ၵႃႉၶၢႆပႃးတူဝ်သတ်းထိူၼ်ႇ ဢၼ်ႁႄႉႁၢမ်ႈဝႆႉၼႆလႄႈ ဢမေႇရိၵၢၼ်ႇလႄႈ ၵမ်ႇပေႃးတီးယႃး ပၼ်ႁႅင်းဢီးႁႂ်ႈၵိုတ်း။ ၸင်ႇၼၼ်လႄႈ မိူဝ်ႈၽူႈတႅမ်ႈလိၵ်ႈၵႂႃႇၼၼ်ႉ လွင်ႈၵႃႉၶၢႆတူဝ်သတ်းထိူၼ်ႇ ဢမ်ႇမီးၼင်ႇမိူဝ်ႈဢွၼ်တၢင်း။ ဢၼ်ၵူၼ်းၸိူဝ်းယၢမ်ႈၵႂႃႇၽႅဝ်ၵႆႉဝႃႈ ၵၢတ်ႇတူဝ်သတ်းဢၼ်ဝႃႈၼၼ်ႉၵေႃႈ ဢမ်ႇမီးသေ ႁၼ်ဝၢင်းၶၢႆလဝ်ႈဢၼ်ၸေႈယႃၸိူဝ်းၼႆႉလႄႈ ၶူဝ်းၶွင်ၽၢၵ်ႇတွၼ်ႈၸိူဝ်းၼႆႉၵူၺ်း။ ဢွင်ႈတီႈၸိူဝ်းၼႆႉ မိူဝ်ႈၶႄႇပႆႇမႃးတင်ႈၶူင်းၵၢၼ်တႄႉ ပဵၼ်ၵူၼ်းဝၢၼ်ႈၵူၼ်းသူၼ်ၼႂ်းမိူင်းလၢဝ်းယူႇဝႆႉၵူၺ်း။ ၼႂ်း 2008 ထိုင် 2012 ၼၼ်ႉ ၵူၼ်းဝၢၼ်ႈၵူၼ်းသူၼ် ႁၢင်ႇဢွၵ်ႇၵႂႃႇလွႆးလွႆး၊ မၢင်ၸိူဝ်းၵေႃႈတဵမ်ၸႂ်ဢွၵ်ႇ၊ မၢင်ၸိူဝ်းၵေႃႈဢမ်ႇတဵမ်ၸႂ်သေလႆႈဢွၵ်ႇ။ ဢိင်ၼိူဝ်ၶႄႇတင်းလူင်ပွင်ၸိုင်ႈလၢဝ်း ပၼ်ၵႃႈသၢႆတႅၼ်းသေ ၸင်ႇၽၢတ်ႇဢွၵ်ႇပိုၼ်ႉတီႈၼႆႈၼႆယူႇ။ မိူဝ်ႈၵေႃႇၵၢႆႇတိုၵ်းသုင်ၸိူဝ်းၼႆႉၵေႃႈ ၼင်ႇႁိုဝ်ၵူၼ်းမိူင်းလၢဝ်းတေမီးလၢႆးငိုၼ်းၶဝ်ႈၼႆသေ လူင်ပွင်ၸိုင်ႈလၢဝ်း ဢဝ်ၵႂၢမ်းမၼ်ႈတီႈၶႄႇဝႃႈ ၵူၼ်းႁဵတ်းၵၢၼ်ႁႂ်ႈပဵၼ်ၵူၼ်းလၢဝ်းမွၵ်ႈ 90% ဝႃႈၼႆသေတႃႉ ၶႄႇၶိုင်ၼင်ႇၵႃႈၶႂ်ႈၶိုင်ၵူၺ်းၼႆ ၵူၼ်းလဵပ်ႈႁဵၼ်းလွင်ႈၼႆႉလၢတ်ႈၼင်ႇၼႆ။ ဝၢႆးၼၼ်ႉ ၶႄႇႁွင်ႉႁူၺ်းဢဝ်ပႃးၵူၼ်းတၢင်းၾင်ႇမိူင်းမၢၼ်ႈ ၵႂႃႇၵိၼ်ၸၢင်ႈႁဵတ်းၵၢၼ်ၸွမ်း။ ၼင်ႇႁိုဝ်တေႁဵတ်းၸွမ်းၼင်ႇၶႂ်ႈပဵၼ်ၼၼ်ႉ ၶႄႇဢဝ်ငိုၼ်းမွၼ်ပူႇၵၢင်ႉပူႇၵႄႇတၢင်းၾင်ႇလၢဝ်းၸိူဝ်းၼၼ်ႉ ၶၢဝ်ႇလိုဝ်းၼင်ႇၼႆ။ ၸွမ်းၼင်ႇၽူႈတႅမ်ႈလိၵ်ႈလႆႈၵႂႃႇႁၼ်မႃးတႄႉ ၸွမ်းၵၢတ်ႇ ၸွမ်းႁၢၼ်ႉ ၸွမ်းသႅင်ႇၸိူဝ်းၼႆႉ မီးၵူၼ်းၾင်ႇမိူင်းမၢၼ်ႈၵႂႃႇႁဵတ်းၵၢၼ်ၼမ် လၢတ်ႈၵႂၢမ်းမၢၼ်ႈသိုဝ်ႉၶၢႆတေႃႇၵၼ်ယင်းလႆႈလူးၵွၼ်ႇ။ ၵူၼ်းႁဵတ်းၵၢၼ်ၾင်ႇမိူင်းမၢၼ်ႈမၢင်ၸိူဝ်း ၶၢမ်ႈတႃႈႁိူဝ်းဝၢၼ်ႈပူင်ႇ တီႈမိူင်းၽူင်းၼၼ်ႉသေ ၵႂႃႇမႃးၵေႃႈမီး။ မၢင်ၸိူဝ်းယူႇၵဵင်းသႅၼ်မိူင်းထႆးၼၼ်ႉသေ ၶၢမ်ႈတႃႈသၢမ်လဵမ်ႇထွင်းၶမ်းၼၼ်ႉသေ ၵႂႃႇမႃးၵေႃႈမီး။ ၽူႈၶူၼ်ႉၶႂႃႉၶဝ်လၢတ်ႈဝႆႉတႄႉ ႁူင်းၵႃႇသီႇၼူဝ်ႇဢၼ်မီးတၢင်းၾင်ႇ ၶိင်းရူဝ်ႇမႅၼ်ႇၼႆႉ ၸၢင်ႈၵူၼ်းႁဵတ်းၵၢၼ်ဝႆႉမွၵ်ႈ 2000 ၵေႃႉ။ ၼႂ်းၼၼ်ႉ မွၵ်ႈသၢမ်ပုၼ်ႈသွင်ပုၼ်ႈၼႆႉ ပဵၼ်ၵူၼ်းမိူင်းမၢၼ်ႈၼႆယူႇ။ ၵူၼ်းမိူင်းမၢၼ်ႈၼႆႉ ၶဝ်ႁဵတ်းၵၢၼ်လႆႈလၢႆႁွင်ႈၵၢၼ် မိူၼ်ၼင်ႇ ၵၢၼ်ၸႅၵ်ႇၽၢႆႉ၊ ၵၢၼ်ပႂ်ႉယၢမ်း၊ ပၢင်ပႂ်ႉႁူင်းလဵၼ်ႈၵဵမ်းတေႃႇလွင်း၊ ၵူၼ်းပတ်းၽဵဝ်ႈ၊ ၵူၼ်းႁဵတ်းၶဝ်ႈၽၵ်းၼႂ်းသိုင်ႇၾႆး၊ ၵူၼ်းတေႃႉၽိူၼ်ဝၢၼ်ႇပၼ်ၶႅၵ်ႇ၊ ၵူၼ်းႁပ်ႉၶႅၵ်ႇတႄႇၵႂႃႇၸိူဝ်းၼႆႉ။ ငိုၼ်းလိူၼ်တႄႉ ပေႃးၼပ်ႉငိုၼ်းမၢၼ်ႈလႆႈထိုင် 300,000 ထိုင် 600,000 ပၢႆ၊ ၼမ်သုတ်းထိုင် 1,000,000 ငိုၼ်းမၢၼ်ႈၼႆယူႇ။ လၢမ်းဢၼ်ၸူဝ်းၶႅၵ်ႇလႄႇတႄႉ ၵမ်ႈၼမ်ပဵၼ်ၵူၼ်းလၢဝ်းၵူၺ်း။ တေဢွၼ်လႄႇၸွမ်းဝတ်ႉၵျွင်းၶႄႇၸိူဝ်းၼၼ်ႉ။ ၼႂ်းဝတ်ႉၸိူဝ်းၼၼ်ႉၵေႃႈ လိူဝ်သေမီးႁုၼ်ႇႁၢင်ႈၶုၼ်ၽီၶႄႇၸိူဝ်းၼၼ်ႉယဝ်ႉ လႆႈႁၼ်ဢဝ်ႁုၼ်ႇႁၢင်ႈပုတ်ႉထၽြႃးတမ်းဝႆႉၸွမ်းၵႄႈမၼ်းလၢႆသူႇ။ ၸွမ်းၼင်ႇလၢမ်းလၢတ်ႈၼႄတႄႉ ႁုၼ်ႇႁၢင်ႈၽြႃးပုတ်ႉထၸိူဝ်းၼၼ်ႉ ပၢင်းဢဝ်မႃးတၢင်းၾင်ႇမိူင်းမၢၼ်ႈဝႃႈၼႆယူႇ။ ႁႅင်းၵၢၼ်မိူင်းမၢၼ်ႈၸိူဝ်းၵႂႃႇႁဵတ်းၵၢၼ်ၾင်ႇၶိင်းရူဝ်ႇမႅၼ်ႇၼႆႉ ၵမ်ႈၼမ်ဢမ်ႇမီးဝတ်းဝႂ်ႁဵတ်းၵၢၼ်သင်တဵမ်ထူၼ်ႈ။ လွင်ႈလူင်းလၢႆးမိုဝ်း MoU ၵေႃႈဢမ်ႇသူႈမီး။ ၸင်ႇၼၼ်လႄႈ ပေႃးၶႂ်ႈၺႃးလၢဝ်းပၢၼ်းၵူၼ်းမီးငိုၼ်းၶဝ် ၵိၼ်ၸိၵ်းတွၵ်ႇၸွၵ်းၵေႃႈငၢႆႈၼႃႇ။ သင်ၶီႇႁိူဝ်းလတ်းၶၢမ်ႈၵႂႃႇမႃးလႄႈ ထူပ်းၽေးၵိုင်ႉၵၢင်ႉၵေႃႈ ဢမ်ႇမီးၽႂ်ဢဝ်ပုၼ်ႈၽွၼ်းပၼ်ၼႆ ၵူၼ်းၼုမ်ႇၸိူဝ်းယၢမ်ႈတူင်ႉၼိုင်ထုင်ႉသၢမ်ၸဵင်ႇၶမ်းလၢတ်ႈၼင်ႇၼႆ။ မိူဝ်ႈလိူၼ်ၼူဝ်ႇဝႅမ်ႇပႃႇ 2025 ၼၼ်ႉ ၵူၼ်းမိူင်းမၢၼ်ႈဢၼ်တိုၵ်ႉၶီႇႁိူဝ်းၶၢမ်ႈၼမ်ႉၶွင် ၵိုင်ႉၵၢင်ႉႁိူဝ်းပိၼ်ႈငူပ်ႉသေ လူႉတၢႆႁူၵ်းၵေႃႉ ပႃးလုၵ်ႈဢွၼ်ႇလဵၵ်ႉ ဢႃႇယု 10 ၶူပ်ႇၼႆယူႇ။ ၾင်ႇၶိင်းရူဝ်ႇမႅၼ်ႇၼၼ်ႉ မၢၼ်ႈၼမ်ဢမ်ႇၼမ်ၵေႃႈ တႃႇဝၢၼ်ႈၼိုင်ႈၼၼ်ႉ သမ်ႉပေႃးလႆႈတၢင်ႇၸိုဝ်ႈဝႃႈ ဝၢၼ်ႈမၢၼ်ႈၼႆလူးၵွၼ်ႇ။ ၵမ်ႈၽွင်ႈၵေႃႈ ႁွင်ႉဝႃႈ ဝၢၼ်ႈရၶႅင်ႇၼႆယူႇ။ ပဵၼ်ဝၢၼ်ႈဢၼ်ႁႅင်းၵၢၼ်မိူင်းမၢၼ်ႈ ၵႂႃႇၶွၼ်ႈတုမ်ၵၼ်ယူႇထင်တီႈၼၼ်ႈဝႃႈၼႆ။ ဢွင်ႈတီႈဢႅဝ်ႇယဵမ်ႈတွင်ႈတဵဝ်း ၼႂ်းထုင်ႉၶိင်းရူဝ်ႇမႅၼ်ႇတႄႉ မီးဝႆႉထႅဝ်ၵၢတ်ႇၶႄႇ ၶျၢႆးၼႃးတၢဝ်း၊ ဝတ်ႉၽြႃးၶႄႇ၊ သူၼ်မွၵ်ႇ၊ သူၼ်ၼႄၾိင်ႈယူႇသဝ်းတႆးထႆးလၢဝ်း။ တီႈၼႄပိူင်ၾၢင်ႁိူၼ်းတႆးၼၼ်ႉ ယင်းမီးႁုၼ်ႇႁၢင်ႈၶုၼ်သႃႇလူးၵွၼ်ႇ။ မီးပႃးထႅင်ႈ ဢွင်ႈတီႈၼႄပိုၼ်းယႃႈမဝ်းၵမ်လႄႈ ဢွင်ႈတီႈၼႄႁၢင်ႈတႅမ်ႈၸိုဝ်ႈသဵင်ယႂ်ႇၸိူဝ်းၼႆႉ။ ယိူင်းဢၢၼ်းဢၼ်လႆႈၵေႃႇတင်ႈမိူင်းမႂ်ႇဢၼ်ၼႆႉမႃးတႄႉ လူင်ပွင်ၸိုင်ႈလၢဝ်းဝႃႈ တႃႇၽဵဝ်ႈမူၺ်ႉယႃႈမဝ်းၵမ်၊ တႃႇလႅၵ်ႈလၢႆႈၸၢတ်ႈပၢၼ်ၵူၼ်းတုၵ်ႉယၢၵ်ႈတူၵ်းၵိၼ်းထုင်ႉၼႆႉၼႆယူႇ။ ၵူၺ်းၵႃႈ ၸွင်ႇသမ်ႉမိူၼ်ၼင်ႇတၢင်းယိူင်းဢၢၼ်းႁိုဝ်ၼႆ တႃႇလီတင်ႈၶေႃႈထၢမ်ယူႇ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ ယႃႇထၢႆႇႁၢင်ႈ ယႃႇသိုပ်ႇၾူၼ်းၸူးၽႂ် ၶိူင်ႈၸႂ်ႉၾႆးၾႃႉႁႂ်ႈပေႉ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ ႁႂ်ႈလွတ်ႈၽေးၾႆးၾႃႉလူတ်ႇ ႁႂ်ႈၵၢင်းယၢၼ်ၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၸၢတ်ႈၸိုင်ႈ EU သိုပ်ႇႁဵတ်းႁၢမ်ႈပိၵ်ႉဢိုတ်းတေႃႇ မိၼ်းဢွင်ႇလၢႆႇ လႄႈ မႂ်ႇႁူမ်ႈတုမ်မၢၼ်ႈ။ ထႆးတေၵူတ်ႇထတ်းၶိုၼ်း ဝီႇသႃႇ ၵူႈသႅၼ်းသႅၼ်း။ သိုၵ်းမၢၼ်ႈယိုတ်းၶိုၼ်း လၢႆႇသိၼ်ႇ ႁွင်ႈၵၢၼ်ၶၢဝ်ႇသၢမ်ဢၼ်။ ၾူၼ်လူမ်းၸၢင်ႈတူၵ်းႁႅင်း ၼႂ်းမိူင်းႁူမ်ႈတုမ်ပတ်းပိုၼ်ႉ ဢိၵ်ႇပႃးမိူင်းတႆး။ ၼမ်ႉၵထွမ်ႉ လိူင်ႇၼမ်ႁႅင်း ၼႂ်းမိူင်းတႆး။ မၢၵ်ႇတႅၵ်ႇတိူဝ်ႉ ဢွၼ်ႇၸၢႆးၵေႃႉၼိုင်ႈ မၢတ်ႇၸဵပ်းႁၢဝ်ႈႁႅင်း တီႈဝဵင်းၼွင်ၶဵဝ်။ ၸဝ်ႈႁၢၼ်ႉၶၢႆၶမ်းၵဵင်းတုင် ၺႃးၸူၼ်ယိုဝ်းတၢႆ သုမ်းပႃးၵႂႃႇ ငိုၼ်းၶမ်းလႄႈ ၵႃးလမ်းၼိုင်ႈ။ ၶၢဝ်ႇမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။